မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တႆးသဵင်ၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ တၢင်ႇလႆႈသဵင်ၼႆႉ။ မႂ်ႇသုင်ၶႃႈ။ မႃးယဝ်ႉ မႃးယဝ်ႉ လႆႈယိၼ်းယဝ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈဝႃး ၶႃႈႁေႃးၵႃႇထႃႇ မီးပီႈၼွင်ႉထၢမ်မၢႆၽူင်းၼမ်ၸႃႉ။ မိူဝ်ႈၼႆႉ ၶႃႈတေမႃးတူၺ်းမၢႆၽူင်းၶႃႈ။ ထၢမ်ၶဝ်ႈမႃးၶႃႈ ၵေႃႉလႂ်ၶႂ်ႈတူၺ်းမၢႆၽူင်း မၢႆၽူင်းၸွင်ႇလီၼႃႇ မၢႆၽူင်းၸွင်ႇလီ ထၢမ်ၶဝ်ႈမႃးၶႃႈၼႃႇ။ မိူဝ်ႈၼႆႉ ဢဝ်ၵႃႇထႃႇ ဢၼ်ပွတ်းပွတ်းပၼ်မိူဝ်ႈၼႆႉ ၵႃႇထႃႇဢၼ်ပွတ်းပွတ်း ဝႃႈငၢႆႈငၢႆႈၵမ်းလဵဝ်။ ၵူၺ်းၵႃႈ ဢၵျူဝ်းယႂ်ႇၼႃႇဝႃႈ ပေႃးလႆႈလွတ်ႈၼႆလီတႄႉဝႃႈၼႆၼႃႇ။ ၵႃႇထႃႇၸဝ်ႈပေႃႈၼႃႇ ၵႃႇထႃႇၸဝ်ႈပေႃႈ ႁေႃးၵႃႇထႃႇ ဝႃႈၼႆၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႆႉ ၸႅမ်ႈဝႆႉၶႃႈၼႃႇ။ ၵႃႇထႃႇလီၸဝ်ႈၼႆႉ ၸဝ်ႈပေႃႈဝႃႈ ၸဝ်ႈပေႃႈၼႆႉ လွတ်ႈတႃႇသေႇၼႃႇ လွတ်ႈတႃႇသေႇဝႃႈၼႆ။ ၸဝ်ႈပေႃႈႁဝ်းလွတ်ႈတႃႇသေႇ ႁဝ်းၵေႃႈပဵၼ်လုၵ်ႈလၢင်းၸဝ်ႈပေႃႈႁဝ်းၼႃႇ လုၵ်ႈၼွင်ႉတပႄးၸဝ်ႈပေႃႈ ႁဝ်းၵေႃႈပဵၼ်လုၵ်ႈႁၵ်ႉၸဝ်ႈပေႃႈၼႃႇ ၵူႈၵေႃႉၵူႈၵူၼ်းၼေႃႈ။ တႅမ်ႈဝႆႉၶႃႈ တႅမ်ႈၵႃႇထႃႇလီဢွၼ်တၢင်းဢႃႈ။ သႃႇထု သႃႇထု သႃႇထု။ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼႃႇ ဝႃႈၸပ်းသူပ်းၼႃႇ။ ၼမေႃး ပုတ်ႉထႃႇယ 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 ပုတ်ႉထေႃး ဢုပၼ်ႇၼင်ႇ။ ၼမေႃး ထမ်ႇမႃႇယ ထမ်ႇမေႃး ဢုပၼ်ႇၼင်ႇ။ ၼမေႃး သင်ႇၶႃႇယ သင်ႇၶေႃး ဢုပၼ်ႇၼင်ႇ။ တိလေႃးၵၼႃႇထင်ႇ ဢႁင်ႇ ဝၼ်ႇတႃႇမိ ၽၵဝႃႇတိ။ တေႇသႃႇႁင်ႇ သိရသႃႇ ပႃႇတေႇ ဝၼ်ႇတႃႇမိ ပုရိသုတ်ႉတမေႇ ဝၸသႃႇ မၼသႃႇ ၸေႇဝ ဝၼ်ႇတႃႇမေႇ တေႇ တထႃႇၵတေႇ သယၼေႇ ဢႃႇသၼေႇ ထႃႇၼေႇ ၵမၼေႇ ၸႃႇပိ သပ်ႉပတႃႇ သတ်ႉတႃႇ သတႃႇ သုၶေႇၼ ရၵ်ႉၶၼ်ႇတု သတ်ႉတႃႇ သေႃးထိ ၽဝၼ်ႇတုမေႇ ဝႃႈၼႆၶႃႈ။ ၼႃႇ တွင်ႈတႅမ်ႈတၼ်းၶႃႈ ၼႃႇ။ ဢဝ်ထႅင်ႈၼေႃႈ ဢဝ်သၢမ်ပႅၼ်။ ၼမေႃး ပုတ်ႉထႃႇယ ပုတ်ႉထေႃး ဢုပၼ်ႇၼင်ႇ။ ၼမေႃး ထမ်ႇမႃႇယ ထမ်ႇမေႃး ဢုပၼ်ႇၼင်ႇ။ ၼမေႃး သင်ႇၶႃႇယ သင်ႇၶေႃး ဢုပၼ်ႇၼင်ႇ။ တိလေႃးၵၼႃႇထင်ႇ ဢႁင်ႇ ဝၼ်ႇတႃႇမိ ၽၵဝႃႇတိ။ တေႇသႃႇႁင်ႇ သိရသႃႇ ပႃႇတေႇ ဝၼ်ႇတႃႇမိ ပုရိသုတ်ႉတမေႇ။ ဝၸသႃႇ မၼသႃႇ ၸေႇဝ ဝၼ်ႇတႃႇမေႇ တေႇ တထႃႇၵတေႇ သယၼေႇ ဢႃႇသၼေႇ ထႃႇၼေႇ ၵမၼေႇ ၸႃႇပိ သပ်ႉပတႃႇ သတႃႇ သုၶေႇၼ ရၵ်ႉၶၼ်ႇတု သတ်ႉထႃႇ သေႃးထိ ၽဝၼ်ႇတုမေႇ ၼႆဝႃႈ။ လီၼႃႇဝႃႈၼႆ ၵႃႇထႃႇၼႆႉ ၼႃႇ လီၵျႃႉဝႃႈ။ ၼမေႃး ပုတ်ႉထႃႇယ ပုတ်ႉထေႃး ဢုပၼ်ႇၼင်ႇ။ ၼမေႃး ထမ်ႇမႃႇယ ထမ်ႇမေႃး ဢုပၼ်ႇၼင်ႇ။ ၼမေႃး သင်ႇၶႃႇယ သင်ႇၶေႃး ဢုပၼ်ႇၼင်ႇ။ တိလေႃးၵၼႃႇထင်ႇ ဢႁင်ႇ ဝၼ်ႇတႃႇမိ ၽၵဝႃႇတိ။ တေႇသႃႇႁင်ႇ သိရသႃႇ ပႃႇတေႇ ဝၼ်ႇတႃႇမိ ပုရိသုတ်ႉတမေႇ။ ဝၸသႃႇ မၼသႃႇ ၸေႇဝ ဝၼ်ႇတႃႇမေႇ တေႇ တထႃႇၵတေႇ သယၼေႇ သယၼေႇ ဢႃႇသၼေႇ ထႃႇၼေႇ ၵမၼေႇ ၸႃႇပိ သပ်ႉပတႃႇ သတႃႇ သုၶေႇၼ ရၵ်ႉၶၼ်ႇတု သတ်ႉထႃႇ သေႃးထိ ၽဝၼ်ႇတုမေႇ။ ၼႃႇ ၶႅမ်ႉၵႅၼ်ႇၼေႃႈ ၵႃႇထႃႇၼႆႉ ပဵၼ်ၵႃႇထႃႇလီၼႆဝႃႈ။ ဢၼ်ၸဝ်ႈပေႃႈ ၽူႈၵမ်သိၼ်မၼ်ႈ ၼင်ႈတြႃးဢဝ်ၽႃႇဝၼႃႇ ၸႂ်ၼိမ်သေ ၵႆႉသုတ်ႇမုၼ်းၵႃႇထႃႇၼႆႉၸိုင် ၽုင်းတၶူးယႂ်ႇတႄႉတႄႉ။ ၼႆႉပဵၼ်ၶေႃႈမဵတ်ႉတႃႇ ႁဝ်းၸဝ်ႈၼႃႇ ႁဝ်းၸဝ်ႈၼႃႇ ၸဝ်ႈပေႃႈသိၼ်ထမ်းၼႃႇ ၸဝ်ႈပေႃႈသိၼ်ထမ်းၼႃႇ ဝႃႈဝႆႉယဝ်ႉၼႆဝႃႈၼေႃႈ။ ၼႃႇ ၵႃႇထႃႇၼႆႉၼႃႇ ပဵၼ်ၵႃႇထႃႇလီၶႃႈ။ လွတ်ႈသၢမ်ပျၢၼ်ႇၼႃႇ မိူဝ်ႈၵီႈၼႆႉ လွတ်ႈသၢမ်ပျၢၼ်ႇၼႃႇ သၢမ်ပျၢၼ်ႇၼႃႇ ပဵၼ်ၵႃႇထႃႇလီတႄႉတႄႉ ၵမ်းလဵဝ်ၼႆႉၼႃႇ လွတ်ႈႁႂ်ႈလႆႈလႃႈၼႃႇ လွတ်ႈႁႂ်ႈလႆႈ ပွတ်းပွတ်းၵူၺ်းၼႃႇ ပွတ်းပွတ်းၵူၺ်း။ ဢဝ် မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ ၵႃႇထႃႇၼႆႉၼေႃႈ။ ဢဝ်တူၺ်းမၢႆၽူင်းၵမ်းၼႆႉ ၽႂ်လႂ်ၶႂ်ႈထၢမ်မၢႆၽူင်းၵေႃႈ ထၢမ်ၶဝ်ႈမႃးၼႃႇ။ မိူဝ်ႈၵီႈမီးၵေႃႉထၢမ် ဢမ်ႇပႆႇတၼ်းလႆႈတွပ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉ ပဵၼ်ၵႃႇထႃႇလီတႄႉတႄႉၵမ်းလဵဝ်ၼႆႉ။ ဢမ်ႇႁၼ်ဢဝ်ၶႃႈ။ ဢၼ်တီႈထၢမ်ၶဝ်ႈမႃးမိူဝ်ႈၸဝ်ႉၼႆႉ ၶိုၼ်းတႅမ်ႈမႃးမိူဝ်ႈၼႃႇ ၶႂ်ႈထၢမ်ၵေႃႈ မိူဝ်ႈၵီႈတႄႉႁၼ် မိူဝ်ႈၵီႈတႄႉ တၼ်းလႆႈလၢတ်ႈတေႃႇၵၼ်ၼေႃႈ။ တေႃႈလဵဝ်ၼႆႉ တၼ်းဢဝ်ၶႃႈ မႂ်ႇသုင်ၶႃႈ ၼႃႇ မႂ်ႇသုင်ၶႃႈ။ ပေႃးဝႃႈ ၽႂ်ၶႂ်ႈတူၺ်းမၢႆၽူင်း မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေးၼႃႇ ထၢမ်ၶဝ်ႈမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ထၢမ်ၶဝ်ႈမႃးလႆႈၶႃႈ။ ၵေႃႉလႂ် ၽူႈလႂ် ၸဝ်ႈလႂ် ၶႂ်ႈထၢမ် မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး ပေႃးၸႂ်ႉၸွင်ႇမီးငိုၼ်းၼႃႇ ထၢမ်ၶဝ်ႈမႃးလႆႈၶႃႈ။ မႂ်ႇသုင်ၶႃႈ လုင်းၸႃႇၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မၢႆၽူင်းၶႃႈ တူၺ်းပၼ်ဢိတ်းၶႃႈလူးၼႆ 09427247997 ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇၶႃႈ။ ပေႃးဝႃႈ ပေႃး 27 ၼႆႉ မၼ်းပႆႇၶႅမ်ႉ ႁၢၼ်ၶႅမ်ႉၶႅမ်ႉၼႃႇ ႁႃမႂ်ႇၶႃႈ။ 27 ၼႆႉ မၼ်းပိူၼ်ႈဝႃႈမၼ်း ငိုၼ်းၼႆႉဢမ်ႇမီးဝႃႈ ပေႃးမီးၵေႃႈသဵင်ႈၶိုၼ်းတႄႉတႄႉ 27 ၼႆႉၼႃႇ။ ၵူၼ်းထႆးတႄႉ ၶဝ်ဝႃႈ 27 ၼႆႉ ၽၢၼ်ငိုၼ်းၼႆဝႃႈ ၼႃႇ ဢမ်ႇမီးငိုၼ်းဝႃႈ ၶဝ်ဝႃႈ။ ႁႃမႂ်ႇၼႃႇ 0617917592 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ 09894629465 ဢၼ်ၼႆႉၶႅမ်ႉဢႃႈ ဢၼ်ၼႆႉၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈၼႆႉ လီတႄႉတႄႉၶႃႈ ၶႅမ်ႉတႄႉတႄႉ။ 09458856682 ဢၼ်ၼႆႉၵေႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈၼႃႈ။ 09677204636 ဢၼ်ၼႆႉ ႁႃမႂ်ႇၼႃႈ။ ဢၼ်ၼႆႉ မီးၽေးၼႃႈ မီးၽေး ယဝ်ႉၵေႃႈ မၼ်းမီးငိုၼ်းၼႃႈ။ 09784917898 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 17 ဢမ်ႇၼၼ်ၵေႃႈ 71 ၼႆႉ ႁဵတ်းၵၢၼ်ၵႄႇၼႃႈ။ ၵူၼ်းၼႂ်းမိူင်းသိင်ႇၵပူဝ်ႇ မိူင်းႁွင်ႇၵွင်ႇဝႃႈ မိူင်းၵျႃႇပၢၼ်ႇဝႃႈ သၢမ်တီႈၼႆႉၼႃႈ သၢမ်တီႈၼႆႉ ၶဝ်ၵျိူၵ်ႈ 17။ 17 ၼႆႉ ႁဵတ်းၵၢၼ်ၵႄႇၼႃႈ။ ၵၢၼ်သင်ၵေႃႈယဝ်ႉ ပေႃးၶဝ်လႆႈႁဵတ်းၼႆ ၶဝ်တေႁဵတ်းၶႅမ်ႉလႅပ်ႈ တေႃႇပေႃးယဝ်ႉ။ ၵႃႈဢမ်ႇယဝ်ႉဢမ်ႇၸူး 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 မၼ်းပဵၼ်ၸိူင်ႉၼၼ်ၼႃႈ။ ပေႃးဝႃႈ ၽႂ်မီး 17 ဢမ်ႇၼၼ်ၵေႃႈ 71 ၼႆႉ ႁဵတ်းၵၢၼ်လႆႈ ထီႉၼိုင်ႈဢႃႈ ၶႅမ်ႉ။ ၵိၼ်ၼမ်ႉယႃႈၶိုၵ်ႉ ၵိၼ်ၼမ်ႉယႃႈၶိုၵ်ႉ ဢၼ်ၼႆႉပဵၼ်မိၼ်ႉလမ်။ မိၼ်ႉၼႆႉမီးသၢမ်မဵဝ်း မိၼ်ႉလိူင် မိၼ်ႉၶၢဝ် မိၼ်ႉလမ်။ ဢၼ်ၼႆႉပဵၼ်မိၼ်ႉလမ်။ ပေႃးၽႂ်ၶႂ်ႈၵိၼ်ၵေႃႈသင်ႇမႃး။ ဢၼ်ၼႆႉၶႃႈၵေႃႈသိုဝ်ႉမႃးၵိၼ်ၵၼ်ၵေႃႈ ၶႃႈတေသိုဝ်ႉသူင်ႇပၼ် ပေႃးၽႂ်ၶႂ်ႈၵိၼ်ၼႃႈ။ ပဵၼ်မိၼ်ႉလမ် မိၼ်ႉလမ်ၼႆႉ လၢင်ႉသၢၼ်ၽိတ်ႉၼႆဝႃႈ ပေႃးၵိၼ်ၼႃႈ။ မိၼ်ႉလမ်ၼႆႉ ပေႃးၵူၼ်းၵိၼ်လဝ်ႈ ပိူၼ်ႈဢဝ်ၸေႈလဝ်ႈၵိၼ်၊ ပိူၼ်ႈၸေႈလဝ်ႈဝႆႉ 45 ဝၼ်း ႁႂ်ႈဢဝ်ၸင်ႇၵွႆႈၵိၼ်၊ ၵိၼ် 1 ဝၼ်း 1 ၵွၵ်း မိၼ်ႉလမ်ၼႆႉၼႃႈ။ ၵိၼ်ႁႂ်ႈၼွၼ်း ၵိၼ်ဢိတ်းလဵဝ် ၵိၼ်ဢိတ်းလဵဝ်။ ၵမ်းၼႆႉ ပေႃးၵူၼ်းတီႈဢမ်ႇၵိၼ်လဝ်ႈ မႃး သလႃႇၼႆႉ ဢမ်ႇၵိၼ်လဝ်ႈ ၸဝ်ႈၵေႃႈၶိုၵ်ႉၵိၼ်ဢဝ်၊ ဢဝ်ႁဵတ်းယႃႈၶိုၵ်ႉၼႃႈ၊ ယႃႈၶိုၵ်ႉ ပဵၼ်ယႃႈလီၼႆဝႃႈ ၶဝ်ဝႃႈ။ 09794243299 ဢၼ်ၼႆႉလီၶႃႈ။ 09264056029 ႁႃမႂ်ႇၶႃႈ။ 09972563496 ၸႂ်ႉတူၺ်းလႄႈၼႃႈ၊ ၸႂ်ႉတူၺ်းလႄႈ။ ပေႃးဝႃႈမီးငိုၼ်းၵေႃႈၸႂ်ႉဢႃႈၼႃႈ၊ ပေႃးဝႃႈမီးငိုၼ်းၼႆၵေႃႈ တွင်ႈၵႆႉလႅၵ်ႈၼႃႈ၊ ပေႃးဝႃႈဢၼ်မီးတၢင်းဢၼ်လီယူႇဢႃႈ။ 0943399494 094 ဢၼ်ၼႆႉတႅမ်ႈသွၼ်ႉၵၼ်ႁႃႉ။ ယႃႇထၢင်ႇလဵၵ်ႉတူဝ်ၵဝ်ႇ ယဝ်ႉၵေႃႈ ယႃႇထၢင်ႇလဵၵ်ႉပိူၼ်ႈ။ ဢၼ်ၼႆႉ ထႆႇတႅမ်ႈသွၼ်ႉယူႇၼႃႈ၊ တႅမ်ႈမႃးမႂ်ႇၼႃႈ။ 081 107 2870 ႁႃမႂ်ႇၶႃႈ။ 096 608 88991 ႁႃမႂ်ႇၶႃႈ။ 094 756 3945 ၸႂ်ႈလႄႈၶႃႈ။ 062 049 8623 ႁႃမႂ်ႇၶႃႈ။ 094 664 6075 ႁႃမႂ်ႇၶႃႈ။ 083 717 8045 ႁႃမႂ်ႇၶႃႈ။ 094 759 6113 ႁႃမႂ်ႇၶႃႈ။ 099 468 9932 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ လီၶႃႈ။ 096 915 32445 ၶႅမ်ႉမႃးၶႃႈ ၸႂ်ႈလႄႈၶႃႈ။ သြႃႇၼသႃႇလိတိ သြႃႇၶိတ်ႉမွင်ႇ လၢပ်ႈလီၵူႈဝၼ်း သြႃႇၶိတ်ႉမွင်ႇ ၵၢမ်ႇလီၵူႈဝၼ်း မႂ်ႇသုင်ၶႃႈ။ သွင်ဢၼ်ၼႃႇ 096 732 61587 ႁႃမႂ်ႇၶႃႈ။ မၼ်းမီး 67 67 ပဵၼ်ၸႂ်ႈ 093 3163 6888 3 ႁႃမႂ်ႇၶႃႈ။ မၼ်းမီး 1331 ၶႃႈ ပဵၼ်ၸႂ်ႈ 061 749 9516 ၸႂ်ႈလႄႈၶႃႈ။ 093 159 2911 ၸႂ်ႈတူၺ်းလႄႈၼႃႇ။ ပေႃးဝႃႈ ပေႃးမီး 159 တႄႉ 159 ၼႆႉၵေႃႈ ပၼ်ဢၵျူဝ်း ၵၢၼ်မၢၵ်ႈမီးလီ 159 ၼႆႉ 159 ၼႆႉၼႃႇ ပၼ်ဢၵျူဝ်း။ ယဝ်ႉၵေႃႈ ၵူၼ်းဢၼ်ၸႂ်ႉ 159 ၼႆႉ လွတ်ႈၽေး လွတ်ႈၽေး လွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ယဝ်ႉၵေႃႈ ၵၢၼ်ၵႃႉၶၢႆလီ ၵၢၼ်ငိုၼ်း ၵၢၼ်မၢၵ်ႈမီးလီၶႃႈ 159 ၼႆႉၼႃႇ။ 159 ၼႆႉ မၼ်းၵိုမ်း မၼ်းၶူင်း ပွင်လႆႈတႄႇၶိုၼ်ႈ ယဝ်ႉၵေႃႈ မၼ်းမိူၼ်ၸိူင်ႉၵွင်းမူးၼႃႇ ၼႃႇ မၼ်းၶူင်း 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 မၼ်းၵိုမ်း။ 06514155516 လီယဝ်ႉၶႃႈ။ 084 178 7457 ဢၼ်ၼႆႉလီယဝ်ႉ။ 061 804 8736 ႁႃမႂ်ႇၶႃႈ။ 094 664 6075 ႁႃမႂ်ႇၶႃႈ။ 063 7883 6632 ႁႃမႂ်ႇၶႃႈ။ 096 732 61587 ႁႃမႂ်ႇၶႃႈ။ 097 84919 798 ၸႂ်ႈလႄႈၶႃႈ။ 098 866 5807 5 ႁႃမႂ်ႇၶႃႈ။ 092 537 4887 ႁႃမႂ်ႇၶႃႈ။ တင်းသွင်ဢၼ် ႁႃမႂ်ႇ။ 095 043 5121 ႁႃမႂ်ႇၶႃႈ။ 080 8496 0400 ႁႃမႂ်ႇၶႃႈ။ 065 083 5678 ႁႃမႂ်ႇၶႃႈ။ 096 976 55915 ႁႃမႂ်ႇၶႃႈ။ 063 783 6632 ႁႃမႂ်ႇၶႃႈ။ 065 151 4632 ၸႂ်ႈလႄႈၶႃႈ။ 089 631 4136 ႁႃမႂ်ႇၶႃႈ။ 081 431 2421 ႁႃမႂ်ႇၶႃႈ။ 061 8431421 ႁႃမႂ်ႇၶႃႈ။ 087 727 4490 ႁႃမႂ်ႇၶႃႈ။ 094 998245 ၸႂ်ႈလႄႈၶႃႈ ၶႅမ်ႉဢႃႉ။ 096 976 55915 ႁႃမႂ်ႇၶႃႈ။ 062 829 8825 ၸႂ်ႈလႄႈၶႃႈ။ 095 043 5121 ၸႂ်ႈလႄႈၶႃႈ။ 096 681 57344 ႁႃမႂ်ႇၶႃႈ။ 094 466 99 1881 ႁႃမႂ်ႇၶႃႈ။ 065 287 9931 ႁႃမႂ်ႇၶႃႈ။ 090 9431 828 ႁႃမႂ်ႇၶႃႈ။ 089 434 8015 ႁႃမႂ်ႇၶႃႈ။ 096 6787 1796 ႁႃမႂ်ႇၶႃႈ။ 09 814 34887 ႁႃမႂ်ႇၶႃႈ။ 085 618 9125 ႁႃမႂ်ႇၶႃႈ။ 09 814 34887 ႁႃမႂ်ႇ။ 818 08 79 8310 ႁႃမႂ်ႇၶႃႈ။ 082 4955 568 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 094 849 7998 ဢၼ်ၼႆႉၵေႃႈလီၶႃႈ လီတႄႉတႄႉ လီတႄႉတႄႉ လီတႄႉတႄႉ။ 063 425 6541 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 064 538 9123 ႁႃမႂ်ႇၶႃႈ။ 099 854 78289 ဢၼ်ၼႆႉလီဢႃႈ လီၶႃႈ။ ဢေႃႈ ၵမ်းၼႃႇ။ ႁႄႇလူဝ်ႇ น้ำมันเยอะเลย ยังไม่ได้ใช้ เขารอสงกรานต์เนี่ย เขาจะทำพิธี ตอนนี้ยังไม่ได้ทำ ครับ ยังไม่เอาครับ นะ ครับ ၼႃႈႁိူၼ်းၽုၵ်ႇမႆႉသင်လီၼႆဝႃႈ ၼႃႈႁိူၼ်းၼႆႉ ၼႃႈႁိူၼ်းၼႆႉ ပေႃးႁဝ်းယူႇၼႂ်းႁိူၼ်း ဝၢႆႇဢွၵ်ႇၵႂႃႇတၢင်းၼွၵ်ႈ ၼႃႈ၊ ပေႃးႁဝ်းယူႇၼႂ်းႁိူၼ်း ဝၢႆႇဢွၵ်ႇၵႂႃႇတၢင်းၼွၵ်ႈ ၽုၵ်ႇၽၢႆႇသၢႆႉမိုဝ်း ဢၼ်ၼႆႉလႆႈဢိူဝ်ႈ ၼႃႈ လႆႈ ၽုၵ်ႇပဵၼ်ဝၼ်းသထေး ဝၼ်းသထေး ဝၼ်းသထေးၼႆႉ မၼ်းဢမ်ႇၸႂ်ႈတူၼ်ႈမႆႉၶႃႈ ပဵၼ်ဝၢၼ်ႇၵူၺ်း။ ၵူၺ်းၵႃႈ ပေႃးႁဝ်းယူႇၼႂ်းႁိူၼ်းႁေ ဝၢႆႇဢွၵ်ႇၵႂႃႇတၢင်းၼွၵ်ႈ။ ပေႃးပဵၼ် ၵၼ်ႇတေႃးၶႃႈ။ မိူဝ်ႈၵႆႈၼႆႉ ၽၢႆႇၼႆႉၽုၵ်ႇလႆႈၶႃႈၼေႃႈ၊ ၽၢႆႇၶႂႃၼႆႉၽုၵ်ႇလႆႈ၊ ၽၢႆႇသၢႆႉၼႆႉၽုၵ်ႇဢမ်ႇလႆႈ။ ပေႃးၽုၵ်ႇၽၢႆႇသၢႆႉၼႆႉ မႄႈယိင်းၵေႃႈမီးၽူဝ်ၼွႆႉ၊ ၵူၼ်းၸၢႆးၵေႃႈမီးမေးၼွႆႉၶႃႈၼႆႉ။ ပေႃးၽုၵ်ႇၽိတ်းတၢင်းၼႆႉ ၵူၼ်းၸၢႆးၵေႃႈမီးမေးၼွႆႉ၊ မႄႈယိင်းၵေႃႈမီးၽူဝ်ၼွႆႉၼႃႇ။ ၽုၵ်ႇမွၵ်ႇၼႃႈႁိူၼ်းၼႆႉ လမ်ႇလွင်ႈထူၼ်ႈၼႃႇ၊ ယႃႇပေလႃးလီးၽုၵ်ႇၼႃႇ။ ပေႃးမီးၵူၼ်းဢဝ်ဢုမ်ၼမ်ႉဝႆႉတၢင်းၼႃႈႁိူၼ်း ၽၢႆႇၼႂ်းမိုဝ်းၼႃႇ၊ ဢုမ်ၼမ်ႉလမ်လမ် မၼ်းၵေႃႈၵႂႃႇလဵၼ်ႈၵူၼ်းလမ်ဢႃႉ၊ ဢုမ်ၼမ်ႉယွမ် လဵၵ်ႉလဵၵ်ႉ မၼ်းၵေႃႈၵႂႃႇလဵၼ်ႈၵူၼ်းယွမ်ယွမ်ဢႃႉ၊ ဢုမ်ၼမ်ႉၼႆႉ ပဵၼ်ၼင်ႇဢိုင်ႇဢၢင်ႇ မၼ်းၵေႃႈၵႂႃႇလဵၼ်ႈသၢဝ်မၼ်း ဢၼ်တူဝ်မိူၼ်ၸိူင်ႉဢိုင်ႇဢၢင်ႇၼၼ်ႉၼႃႇ။ ၽီႁၢႆႉထူၼ်ႈဢႃႉ ႁိူၼ်းၼႆႉ၊ ၽီႁိူၼ်းၼႆႉႁၢႆႉၼႃႇ။ ပေႃးဝႃႈၽုၵ်ႇမွၵ်ႇၼႃႈႁိူၼ်းလႄႈ ၽုၵ်ႇၽၢႆႇၼႆႉလႄႈ မႄႈယိင်းၵေႃႈမီးၸူႉ ၵူၼ်းၸၢႆးၵေႃႈမီးၸူႉၶႃႈၼႆႉ၊ မီးၽူဝ်ၼွႆႉ မီးမေးၼွႆႉ။ ဢမ်ႇၸႂ်ႈၽူဝ်ၼွႆႉမေးၼွႆႉၵေႃႈ လၵ်ႉၵၼ်ၼွၼ်းၸွမ်းၵၼ်တၢင်းၼွၵ်ႈၶႃႈ။ ဢပျတ်ႈၼႃႇ။ ပေႃးသူၸဝ်ႈၽုၵ်ႇၽၢႆႇၼႆႉတႄႉဢမ်ႇလႆႈ။ သင်ႁဝ်းဝၢႆႇၼႃႈဢွၵ်ႇႁိူၼ်း တၢင်းၼႃႈႁဝ်းၼႆႉဝၢႆႇ ယူႇၼႂ်းႁိူၼ်းၼႆႉဝၢႆႇဢွၵ်ႇၵႂႃႇၼႆႉ ၽၢႆႇသၢႆႉမိုဝ်းၼႆႉ ၽုၵ်ႇဢမ်ႇလႆႈႁေမဵဝ်း။ မွၵ်ႇမေႃႈၼမ်ႉၵေႃႈဝႆႉဢမ်ႇလႆႈ၊ ဢုမ်ၼမ်ႉၵေႃႈဝႆႉဢမ်ႇလႆႈ၊ မွၵ်ႇၵေႃႈၽုၵ်ႇဢမ်ႇလႆႈ။ ပေႃးၽုၵ်ႇမွၵ်ႇၵေႃႈမီးၽူဝ်ၼွႆႉမေးၼွႆႉဢႃႉ၊ မီးဢုမ်ၼမ်ႉၵေႃႈမီးၽူဝ်ၼွႆႉမေးၼွႆႉဢႃႉ၊ မီးမေႃႈၼမ်ႉၵေႃႈဢမ်ႇလႆႈ။ သင်ဝႃႈၸဝ်ႈတီႈ မီးၸဝ်ႈတီႈတၢင်းၼႆႉ မီးၸဝ်ႈတီႈ မီးၸဝ်ႈမိူင်းတၢင်းၼႆႉၵေႃႈ မီးလႆႈၸဝ်ႈမိူင်းမဵဝ်းလဵဝ်၊ တၢင်ႇသွမ်းတေႃႇၵေႃႈလႆႈ၊ တႆႈတဵၼ်းႁွမ်ၵေႃႈလႆႈ၊ တႆႈတဵၼ်းလႅင်းၵေႃႈလႆႈ။ ၵူၺ်းၵႃႈ ယႃႇပေသႂ်ႇမေႃႈၼမ်ႉလႃးလႃး၊ ပေႃးသႂ်ႇမေႃႈၼမ်ႉၼႆ ဢမ်ႇလႆႈ ၽိတ်းၽီၵၼ်ၼႆ တၢင်းၼႆႉၼႃႇ။ လုင်းသြႃႇၶဝ်ၼႆႉ ႁၼ်မႃးၼမ်ၼႃႇယဝ်ႉ။ ႁဝ်းယူႇၼႂ်းမိူင်းလူင် ႁဝ်းၵႂႃႇတူၺ်းပၼ်ႁိူၼ်းပိူၼ်ႈၼမ်ၼႃႇယဝ်ႉ။ ပေႃးႁဝ်းႁၼ် ႁဝ်းတၵ်ႉၼႆႉ မႅၼ်ႈၵူႈၵေႃႉၶႃႈၼႆႉၼႃႇ။ ဢၼ်ဝႃႈၽူဝ်ၼွႆႉမေးၼွႆႉၼႆႉ ပေႃးဝႃႈ ပေႃးၶႂ်ႈၽုၵ်ႇၵေႃႈ လူဝ်ႇၽုၵ်ႇၽၢႆႇၼႆႉ။ ပေႃးႁဝ်းယူႇတီႈၼႆႈ ဝၢႆႇၵႂႃႇတၢင်းၼႃႈႁိူၼ်းၼႃႇ၊ ပေႃးယူႇတီႈၼႆႈ ဝၢႆႇၵႂႃႇတၢင်းၼႃႈႁိူၼ်း ၽၢႆႇၶႂႃမိုဝ်းၼႆႉ ၽုၵ်ႇႁင်းၵေႃႈလႆႈယူႇၼႃႇ။ ပေႃးယူႇတၢင်းၼႂ်းႁိူၼ်း ဝၢႆႇဢွၵ်ႇၵႂႃႇၼႃႇ။ ယဝ်ႉၵေႃႈ ထွမ်ႇလီလီ၊ ပေႃးလုၵ်ႉတၢင်းၼွၵ်ႈႁေ ဝၢႆႇၶဝ်ႈႁိူၼ်းႁမ်ႉ၊ ပေႃးလုၵ်ႉတၢင်းၼွၵ်ႈႁေ ဝၢႆႇၶဝ်ႈႁိူၼ်းႁမ်ႉ ၽၢႆႇၶႂႃမိုဝ်း ပဵၼ်ထၢတ်ႈၾႆး၊ ၽၢႆႇသၢႆႉမိုဝ်း ပဵၼ်ထၢတ်ႈၼမ်ႉ၊ ၶႂႃပဵၼ်ၾႆး သၢႆႉပဵၼ်ၼမ်ႉ ၼႃႇ၊ တွင်းဝႆႉၸိူင်ႉၼၼ်ၼႃႇ။ ပေႃးယူႇတၢင်းၼွၵ်ႈႁေ ဝၢႆႇၶဝ်ႈႁိူၼ်း ၽၢႆႇၶႂႃမိုဝ်းၼၼ်ႉၼႃႇ ဢမ်ႇလႆႈႁေမဵဝ်းဢၼ်ၼၼ်ႉ ႁၢႆႉၼႃႇ။ ၵူၺ်းၵႃႈ ၽၢႆႇသၢႆႉမိုဝ်းၼၼ်ႉ သမ်ႉလႆႈၼႃႇ၊ ၽုၵ်ႇမွၵ်ႇလႆႈၼႃႇ။ 09426953247 လီ ၸႂ်ႈလႄႈၶႃႈ။ 0954399791 ၸႂ်ႈလႄႈၶႃႈ လီ။ 0993780178 ႁႃမႂ်ႇၶႃႈ။ 081834887 ႁႃမႂ်ႇၶႃႈ။ 0656156886 ၸႂ်ႈလႄႈၶႃႈ။ တေလႆႈၸႂ်ႉတိုဝ်းမၢႆၾူင်းၸိူင်ႉႁိုဝ်ၶႃႈလႃႇလုင်း။ တႅမ်ႈဝႆႉၼႃႇ။ ဢၼ်လီၼႆႉ မီးပဵၼ်လၢၼ်ႉတူဝ် လၢၼ်ႉလၢၼ်ႉတူဝ် ဢၼ်လီ 15 24 36 78 28 98 36 46 56 96 ၸိူဝ်းၼႆႉ တႄႉ ၸႂ်ႉၸိူဝ်းၼႆႉၼႃႇ။ 0624248304 ႁႃမႂ်ႇၶႃႈ။ 081834887 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁေ ထၢမ်ပဵၼ်လၢႆၵမ်း ဢဝ်ၼႆႉၵေႃႈၼႆႉ ၸၢႆးၵုၼ်ႁဵင်ၼႆႉ ထၢမ်လၢႆၵမ်းၼႃႇ ဢမ်ႇလီၵူၺ်း ဢဝ်ပႅတ်ႈလႃႈ ဢမ်ႇလီ ဢမ်ႇလီၼႃႇ ဢဝ်ပႅတ်ႈလႃႈ ႁႃမႂ်ႇ။ 0653615686 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 0803797249 ႁႃမႂ်ႇၶႃႈ။ ၼႃႈႁိူၼ်း ဝၢင်းႁိူၼ်း လီၽုၵ်ႇ တူၼ်ႈမႆႉသင်ႁႂ်ႈလီ။ ႁိူၼ်းၼႆႉ ႁိူၼ်းၼႆႉ ၽုၵ်ႇမဵဝ်းဢၼ်ၵိၼ်လႆႈၵေႃႈလီၼႃႇ၊ ၽုၵ်ႇၽၵ်းဢၼ်တေၵိၼ်လႆႈ မိူၼ်ၼင်ႇ ၽၵ်းၶႅဝ်တွင်း၊ ၽၵ်းဝူၼ်ႉ၊ ၽၵ်းလုမ်းပုမ်း၊ ၽၵ်းႁႃႈ၊ ၽၵ်းသဵဝ်ႈ၊ ၽၵ်းႁီႉ၊ ၽၵ်းၶူမ်ၶႅမ်၊ ၽၵ်းၶူမ်ၼၢမ်၊ ၽၵ်းၼွၵ်ႇ ၸိူဝ်းၼႆႉၵေႃႈ ၽုၵ်ႇၸိူဝ်းဢၼ်ၵိၼ်လႆႈၼၼ်ႉၼႃႇ၊ ၽုၵ်ႇၸိူဝ်းဢၼ်ၵိၼ်လႆႈၼႃႇ၊ ဢၼ်ႁဝ်း ပေႃးႁဝ်းလူဝ်ႇႁဵတ်းၽၵ်းႁႂ်ႈလႆႈၼၼ်ႉ ပဵၼ်တူၼ်ႈမႆႉ ၵူၺ်းၵႃႈမၼ်းပဵၼ်ၽၵ်းၵိၼ်လႆႈ ၽုၵ်ႇၸိူဝ်းၼႆႉ။ ပေႃးႁိူၼ်းၼႆႉ ႁႂ်ႈမႅၼ်ႈမဵဝ်းမၼ်းၼႆႉ ပေႃးႁဝ်းမီးဝၢင်းႁိူၼ်းၼႆႉ ႁဝ်းႁဵတ်းၼႂ်းၵၢင်သိုဝ်ႈသိုဝ်ႈ၊ ယဝ်ႉၵေႃႈ တၢင်းႁွင်ႇႁိူၼ်းၵေႃႈလိူဝ်၊ တၢင်းၸၢၼ်းႁိူၼ်းၵေႃႈလိူဝ်၊ တၢင်းတူၵ်းႁိူၼ်းၵေႃႈလိူဝ်၊ တၢင်းဢွၵ်ႇႁိူၼ်းၵေႃႈလိူဝ်၊ ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈႁိူၼ်းလီ။ ႁဝ်းၵေႃႈၽုၵ်ႇ ၽၢႆႇတူၵ်းႁိူၼ်း ၽၢႆႇဢွၵ်ႇႁိူၼ်းၼႃႇ၊ ၽုၵ်ႇၼမ်ၼမ် ၽၢႆႇတူၵ်းၽၢႆႇဢွၵ်ႇ။ ၽၢႆႇလင်ႁိူၼ်း ၽုၵ်ႇဢၼ်တူၼ်ႈယႂ်ႇမၼ်း၊ ၽၢႆႇတၢင်းလင်ၼႆႉ ပိူၼ်ႈဝႃႈ ၽုၵ်ႇတူၼ်ႈမႆႉဢၼ်တူၼ်ႈယႂ်ႇ။ တူၼ်ႈမႆႉဢၼ်တူၼ်ႈယႂ်ႇ မိူၼ်ၸိူင်ႉၼင်ႇ ၽၵ်းႁီႉ ၽၵ်းသဵဝ်ႈ ၽၵ်းဝႃႈ ၽၵ်းၵုမ်ႇ ၸိူဝ်းၼႆႉ ဝႆႉတၢင်းလင်ႁိူၼ်း မၼ်းတူၼ်ႈယႂ်ႇ။ ပေႃးဝႃႈၼႂ်းၵျၢမ်းပိူၼ်ႈဝႃႈ ႁိူၼ်းၼႆႉၼႃႇ တၢင်းၼႃႈႁိူၼ်း ၵၢင်ဝၢၼ်ႈၼႆႉ ပဵၼ်ၼူၵ်ႉႁၢင်ႇသႃႇ၊ တၢင်းလင်ႁိူၼ်းၼႆႉ ပဵၼ်တဝ်ႇၼႃႇ၊ တၢင်းလင်ႁိူၼ်းပဵၼ်တဝ်ႇ။ ပေႃးဝႃႈႁဝ်းလုၵ်ႉတၢင်းၼႃႈႁိူၼ်း ၶဝ်ႈႁိူၼ်း ၽၢႆႇၶႂႃႁိူၼ်းၼႆႉ ပဵၼ်ၼၵႃးၶဵဝ်၊ ၽၢႆႇသၢႆႉႁိူၼ်းၼၼ်ႉ ပဵၼ်သိူဝ်ၽိူၵ်ႇ ၼၼ်ႉၼႃႇ။ ၼႂ်းၵျၢမ်းဝႃႈဝႆႉၸိူင်ႉၼႆ။ ပေႃးၸိူင်ႉၼၼ် ႁဝ်းတေၽုၵ်ႇသင်ၼႆ ႁဝ်းၽုၵ်ႇမဵဝ်းဢၼ်ၵိၼ်လႆႈ ႁႂ်ႈၵိၼ်လႆႈလႆႈၵူႈမဵဝ်းၼႃႇ။ ၽၵ်းၼွၵ်ႇ ၽုၵ်ႇဝႆႉၼမ်ၼမ်၊ ၽၵ်းၶႅဝ်တွင်း ဝႂ်ပူႇၼႃႇ၊ ပူႇဢၼ်ပိူၼ်ႈၵိၼ် ပိူၼ်ႈႁွင်ႉပူႇ ပဵၼ်တူၼ်ႈပဵၼ်တူၼ်ႈၼႃႇ၊ ဢမ်ႇၸႂ်ႈပူႇဢၼ်ၵူၼ်းထဝ်ႈဢူမ်ၼႃႇ။ တူၼ်ႈပူႇဢႃႉ တူၼ်ႈပူႇ တူၼ်ႈပူႇဢၼ်ပဵၼ်တူၼ်ႈ တူၼ်ႈၶိုၼ်ႈပဵင်းဢႅဝ်ၼႆႉၶႃႈၼႆႉ။ ဢၼ်ၼႆႉၼႆႉ ပေႃးၵိၼ်ၼႆႉ ပဵၼ်ယႃႈယႃ၊ တၢင်းပဵၼ်ဝတ်းၵေႃႈဢမ်ႇပဵၼ်၊ တၢင်းပဵၼ်ဢႆၵေႃႈဢမ်ႇပဵၼ်၊ ယဝ်ႉၵေႃႈ တွင်ႉၸဵပ်းတွင်ႉၵႅၼ်ႇၵေႃႈဢမ်ႇပဵၼ်၊ ဢၸႃႇၵေႇလီၼႃႇ ၼႃႇ။ ပဵၼ်တူၼ်ႈပူႇ ဝႂ်ၵေႃႈမိူၼ်ဝႂ်ပူႇ ၶဵဝ်ၶဵဝ်ႁေ။ မိူင်းထႆးၼႆႉ ပိူၼ်ႈၽုၵ်ႇၵူႈႁိူၼ်းၶႃႈ၊ ပိူၼ်ႈၽုၵ်ႇဝႆႉ။ ပေႃးဝႃႈႁဝ်းၵိၼ်ၶဝ်ႈ ႁဝ်းၵေႃႈဝိတ်းမႃးသွင်သၢမ်ဝႂ် မႃးၵိၼ်ၵပ်းၶဝ်ႈၼႆႉ မၼ်းလီၼႃႇ ၼႃႇ။ ၼႂ်းဝၢင်းႁိူၼ်းၽုၵ်ႇသင်လီ ဢၼ်ဝႃႈၼၼ်ႉ ပေႃႈသြႃႇၵေႃႈၼႄႉၼမ်းဝႃႈ ၽုၵ်ႇမဵဝ်းဢၼ်ၵိၼ်လႆႈၼႃႇ၊ တူၼ်ႈမႆႉဢၼ်ၵိၼ်လႆႈ။ ၵူၺ်းၵႃႈ ယႃႇပေၽုၵ်ႇၼၢမ်ၵိုၼ်ၼႃႇ၊ ၼၢမ်ၵိုၼ်ၼႆႉ ယႃႇပေၽုၵ်ႇလႃးလႃး။ ပိူၼ်ႈလၢတ်ႈဝႃႈလီတၢၼ်ႇႁိုဝ်ၵေႃႈယဝ်ႉ ယႃႇပေယုမ်ႇပိူၼ်ႈၼႃႇ။ ၼၢမ်ၵိုၼ်ၼႆႉဢမ်ႇလီ၊ ၼၢမ်ၵိုၼ်ၼႆႉ မၼ်းမီးၼၢမ်၊ မၼ်းၵႂႃႇတႅင်းပိူၼ်ႈ၊ မၼ်းႁဵတ်းႁႂ်ႈပိူၼ်ႈဢမ်ႇၶႂ်ႈႁဵတ်းၵေႃႉႁဝ်း၊ ပိူၼ်ႈဢမ်ႇၶႂ်ႈႁၼ်ၼႃႈႁဝ်း၊ ပိူၼ်ႈဢမ်ႇၶႂ်ႈလဵၼ်ႈၵေႃႉႁဝ်း၊ ပိူၼ်ႈဢမ်ႇၶႂ်ႈႁဵတ်းၵေႃႉႁဝ်း။ ပေႃးၽုၵ်ႇၼၢမ်ၵိုၼ်ၼႆႉ ႁဝ်းဢမ်ႇမီးတႆးၵေႃႉ။ ၼၢမ်ၵိုၼ်ၼႆႉ ယႃႇပေၽုၵ်ႇၼႃႇ။ ပိူၼ်ႈလၢတ်ႈဝႃႈလီတၢၼ်ႇလႂ်ၵေႃႈယဝ်ႉ ယႃႇပေၽုၵ်ႇၼႃႇ ၼၢမ်ၵိုၼ်ၼႆႉၼႃႇ။ ၼႂ်းဝၢင်းႁိူၼ်း ယႃႇပေၽုၵ်ႇလႃးလႃး ၼၢမ်ၵိုၼ်။ ၼႂ်းႁိူၼ်းၵေႃႈ ယႃႇပေမီး၊ ပေႃးမီးၵေႃႈ ဢဝ်ပႅတ်ႈဢႃႈ။ ၼၢမ်ၵိုၼ်ၼႆႉ ဢမ်ႇလီၼႃႇ။ ၼၢမ်ၵိုၼ်ၼႆႉ လၢတ်ႈသိုဝ်ႈသိုဝ်ႈ ယႃႇပေၽုၵ်ႇလႃးလႃးၼႃႇ။ ၵေႃႈၼႆႉ ၽၢၼ်ႇ 09446699101 ၸွႆႈတူၺ်းလႄႈၼႃႇ၊ ၸွႆႈတူၺ်းလႄႈ ၸွႆႈတူၺ်းဢႃႈ။ ပေႃးဝႃႈ ၵျႃႉၼႆၵေႃႈ ၸႂ်ႈၼႃႇၼႃႇ။ ပေႃးဝႃႈ ဢၼ်လီၵေႃႈ ၼမ်ဢႃႈ။ 09446699181 ဢၼ်ၼႆႉၵေႃႈ ၸႂ်ႉတူၺ်းၼႃႇ၊ ၸႂ်ႉတူၺ်း။ ၵူၺ်းၵႃႈ ပေႃးၸႂ်ႉတူၺ်းႁေ မွၵ်ႈ 3 လိူၼ်ၼႆႉ ဢမ်ႇႁၼ်ဢၵျူဝ်းၵေႃႈ ပႅတ်ႈတင်းသွင်ဢၼ်ၼႃႇ ၼႃႇ။ ပေႃးၸႂ်ႉတူၺ်း 3 လိူၼ် 6 လိူၼ် ဢမ်ႇႁၼ်ဢၵျူဝ်းၵေႃႈ ပႅတ်ႈႁႃမႂ်ႇၼႃႇ။ ပေႃးဝႃႈမၼ်း ပေႃးထၢမ်ပေႃႈသြႃႇဝႃႈ ၸွင်ႇလီၼႆ မၼ်းလီတင်းသွင်ဢၼ်ၼႃႇ၊ ဢမ်ႇလီတင်းသွင်ဢၼ်လီ ႁႃမႂ်ႇၼႃႇ။ ပေႃးထၢမ် ပေႃးဝႃႈၶႂ်ႈၸႂ်ႉတူၺ်းၵေႃႈ ၸႂ်ႉတူၺ်း ၼႃႇ ၸႂ်ႉတူၺ်း 3 လိူၼ် 6 လိူၼ်ၼႃႇ။ ပေႃးမၼ်းဢမ်ႇႁၼ်ဢၵျူဝ်းၵေႃႈ ပႅတ်ႈႁႂ်ႈၼၼ်ႉၼႃႇ။ 08779 ၵေႃႈၵိၼ်ၼၼ်ႉတၢင်း သုၶႃႈ။ 0877914408 ႁႃမႂ်ႇၶႃႈ။ ပေႃႈသြႃႇ ၵူၼ်းလုၵ်ႈဝၼ်းသဝ်ၼႆႉ ၸႂ်ႉပိူဝ်းသင်တေလီ 87 89 82 89 ၼႃႇ။ ပိူဝ်းၼႆႉ ၸွင်ႇၶႅမ်ႉၶႃႈ 065 7465248 ဢၼ်ၼႆႉ ၸႃႉလီဢႃႈလီဢႃႈ။ ယွၼ်းထၢမ်ဢိတ်းၼိုင်ႈၶႃႈ ၸွႆႈတွပ်ႇပၼ်ဢိတ်းၼိုင်ႈၶႃႈ။ တူင်ႉ ၽႃႇၵႃႇၼီႇ မိၵ်ႈမၼ်းပွင်ႇသင်ၶႃႈ။ တူင်ႉၽႃႇၵႃႇၼီႇ မိၵ်ႈ တူင်ႉၽႃႇၵႃႇၼီႇ မိၵ်ႈ တွင်ႈလၢတ်ႈၵႂၢမ်းတႆးဢေႃႈ။ ၵႂၢမ်းဢီးၵေႃႉမူႇသိူဝ်းမႄႈၼႆႉ ဢမ်ႇႁူႉၼႃႇ၊ ၵႂၢမ်းဢီးၵေႃႉမူႇသိူဝ်းၼႆႉ ဢမ်ႇႁူႉ။ 095 093 8938 ႁႃမႂ်ႇၶႃႈ။ 097 511 011 44 ႁႃမႂ်ႇၶႃႈ။ ဢေႃႈၶႃႈ ပေႃႈသြႃႇ ပိူဝ်းၼႆႉပဵၼ်ႁိုဝ်ၽွင်ႈၶႃႈ။ ပိူဝ်းၼႆႉပဵၼ်ႁိုဝ်ၽွင်ႈၶႃႈ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ ပႆႇၶႅမ်ႉၶႃႈ။ 0968896192 ဢၼ်ၼႆႉၶႅမ်ႉဢႃႈ ၸႂ်ႈလႄႈၶႃႈ။ 065 361 5686 ဢၼ်ၼႆႉလီဢႃႈ။ 68 ၼႆႉ ပဵၼ်သထေးၼႃႇ။ ပေႃႈသြႃႇႁၼ်ၵူၼ်းၸႂ်ႉ 568 ၼႆႉၼႃႇ လူၺ်းၸႃႉၼႆႉ။ 568 ၼႆႉ မီးငိုၼ်းၵႄႈၼႃႇ။ 568 ၼႆႉ ပေႃးၵႂႃႇႁၼ် 568 ၼႆႉ သိုဝ်ႉၵမ်းလဵဝ်လႃႈၼႃႇ။ မီးငိုၼ်းၵႄႈ ၵူၼ်းၸႂ်ႉ 568 ၼႆႉၼႃႇ။ 568 ၼႃႇ ဢလူဝ်း မီးငိုၼ်းၵႄႈၼႆႉ ၵူၼ်းၸႂ်ႉၼႆႉ ငိုၼ်းၼမ်ၵႄႈ။ မင်္ဂလာပါ သြႃႇ ၼႆဝႃႈ။ ဢေႃႈၶႃႈ မင်္ဂလာပါ မင်္ဂလာပါ။ မင်္ဂလာတရား ပွေးဢေႃႈ မင်္ဂလာတရား ပွေးဢေႃႈ။ 086 339 1306 ႁႃမႂ်ႇၶႃႈ။ 099 889 9774 ဢၼ်ၼႆႉလီဢႃႈ လီတႄႉတႄႉၶႃႈ ၶႅမ်ႉတႄႉတႄႉ။ 093 3636 931 ပၢႆပဵၼ် 31 ဢႃႈ ၸႂ်ႈ ပၢႆပဵၼ် 31 ၼေႃႈ။ ႁႃမႂ်ႇၼႃႈ 095 4399 791 ဢၼ်ၼႆႉၶႅမ်ႉဢႃႈ လီဢႃႈၶႃႈ ၶႅမ်ႉဢႃႈၶႃႈ လီဢႃႈၶႃႈ။ 065 684 8926 ၶႅမ်ႉဢႃႈၶႃႈ။ 063 425 6541 ၶႅမ်ႉဢႃႈၶႃႈ ၸႂ်ႈလႄႈၶႃႈ။ 099 8899 774 ၶႅမ်ႉဢႃႈ ၸႂ်ႈလႄႈၶႃႈ။ 099 485 4194 ၶႅမ်ႉဢႃႈ ၸႂ်ႈလႄႈၶႃႈ။ လီဢႃႈၶႃႈ။ 082 036 921 ႁႃမႂ်ႇၶႃႈ။ 065 684 8926 ၶႅမ်ႉဢႃႈၶႃႈ။ လီတႄႉတႄႉၶႃႈ လီယဝ်ႉတႄႉတႄႉၶႃႈ လီတႄႉတႄႉၶႃႈ။ ဢၼ်ပေႃးဢဝ်ၸိုဝ်ႈၶႅမ်ႉၶႅမ်ႉၼႆႉ ထူဝ်ႇႁႄႉ မၢင်းၶႄႇ မႆႉၵၢင်း ၽၵ်းၵုမ်ႇ ၸိူဝ်းၼႆႉၵေႃႈ ပေႃးၽုၵ်ႇဢဝ်ၸိုဝ်ႈလီၼႃႇ ပေႃးဢဝ်ၸိုဝ်ႈလီဝႃႈ ယႃႈဢဵတ်းလူၼႆႉ ပိူၼ်ႈၼႆႉ ၵူၺ်းၼႃႇ ယႃႈဢဵတ်းလူၼႆႉ ပေႃးယၢင်ၶဝ်ႈတႃၼႆႉ တႃမွတ်ႇဢေႃႈ။ ယႃႈဢဵတ်းလူၼႆႉ ၸိုဝ်ႈၶႅမ်ႉၵႄႈ တႄႇဝႃႈ မၼ်းမီးယၢင် ပေႃးလွၼ်ႉၵႂႃႇလဵၼ်ႈယၢင် ပေႃးၶဝ်ႈတႃၼႆႉ တႃမွတ်ႇၼႃႇ။ ဢၼ်ၼႆႉၵေႃႈ ပေႃးၽုၵ်ႇၵေႃႈ လႆႈသတိၵၼ်ၼႃႇ။ ၸိုဝ်ႈၼႆႉၶႅမ်ႉဢေႃႈ ယႃႈဢဵတ်းလူၼႆႉၼေႃႈ။ မႆႉၸူမ်းႁိုင် မႆႉႁၵ်ႉ မႆႉတွင်ၵႃႉ ယဝ်ႉၵေႃႈ မွၵ်ႇၶမ်း ၸိူဝ်းၼႆႉ ၸိုဝ်ႈလီယူႇၼႃႇ။ ပေႃးဢဝ်ၸိုဝ်ႈလီဝႃႈ မႆႉၵမ်ႉၵေႃႇ ၼႆလႃႇ မႆႉၵမ်ႉၵေႃႇၵေႃႈ ၶႅမ်ႉဢေႃႈ ၸိုဝ်ႈလီဢေႃႈ ၼႃႇ။ 094 555 9665 ဢၼ်ၼႆႉ ၶႅမ်ႉၵႄႈ ၶႅမ်ႉၵႄႈၵႄႈ လီတႄႉတႄႉၼႆႉ။ 099 889 69 192 ၶႅမ်ႉၵႄႈ လီတႄႉတႄႉၶႃႈ။ 097 849 19 798 ဢၼ်ၼႆႉၵေႃႈ လီတႄႉတႄႉၶႃႈ ၶႅမ်ႉတႄႉတႄႉ။ 0946893398 ၼႆႉၵေႃႈ ၶႅမ်ႉတႄႉတႄႉၶႃႈ။ 0629346829 ဢၼ်ၼႆႉၵေႃႈ ၶႅမ်ႉဢႃႈ လီတႄႉတႄႉၶႃႈ။ 06172825987 ဢၼ်ၼႆႉ မီးသွင်ၸဵတ်း။ 0805526879 ၼေႃႈ။ ပေႃးမီးသွင်ၸဵတ်း 72 ၼႆႉ လူဝ်ႇလီႁႃမႂ်ႇ ႁႃမႂ်ႇလႃႈၼႃႇ။ ဢၼ်ၼႆႉၵေႃႈ သုၼ်ၼႆႉၼမ်ၼႃႇ 808 ၼႆႉ သုၼ်ၼမ်ၼႃႇ ႁႃမႂ်ႇၼႃႇ။ 0619282587 ဢၼ်ၼႆႉၵေႃႈ ၶႅမ်ႉၶႃႈ။ ဝၢၼ်သထေးၼႆႉၵေႃႈ မီးၼႃႇ၊ ဝၢၼ်သထေးဝႃႈၼၼ်ႉ တူၼ်ႈၶဵဝ်ၶဵဝ်ႁေၼႃႇ၊ တူၼ်ႈၶဵဝ်ၶဵဝ်ႁေ။ ဝၢၼ်သထေးၼႆႉ ပီႈၼွင်ႉၶႄႇၶဝ်ၼႆႉ ၶဝ်ၽုၵ်ႇ ပေႃးမီးၽူဝ်ၵူပ်းမေးၼႃႇ၊ ပေႃးပဵၼ်ၽူဝ်ၵူပ်းမေး ပေႃးပဵၼ်ၼႃႈႁိူၼ်းၼေႃႈၼႃႇ ၶဝ်ၽုၵ်ႇဝႆႉ ၼိုင်ႈတူၼ်ႈ ၼိုင်ႈတူၼ်ႈ။ ပေႃးဝႃႈၸိုဝ်ႈလီၼၼ်ႉၵေႃႈ ၸိုဝ်ႈဝႃႈ ဝၢၼ်သထေးၼႆႉၼႃႇ၊ ၸိုဝ်ႈဝႃႈ ဝၢၼ်သထေး ၸိုဝ်ႈလီ။ ၵမ်းၼႆႉ ဝၢၼ်တၵႃႉဝၢၼ်ၼႆႉ ဢၼ်ပဵၼ်ထီႉၼိုင်ႈၼႆႉ ပဵၼ်တူၼ်ႈၵူၺ်ႈဝႃႈ၊ တူၼ်ႈၵူၺ်ႈၼႆႉ ယႂ်ႇလိူဝ်ပိူၼ်ႈဢႃႈၼႃႇ၊ တူၼ်ႈၵူၺ်ႈၼႆႉ ယႂ်ႇလိူဝ်ပိူၼ်ႈ။ ပေႃးဝႃႈ ပေႃးမီးသူၼ်ၵႂၢင်ႈၵႂၢင်ႈ ပေႃးၼႆ ပေႃးၽႂ်မီးသူၼ်ၵႂၢင်ႈၵႂၢင်ႈၼႃႇ ၽုၵ်ႇတူၼ်ႈၵူၺ်ႈဝႆႉ ၼႂ်းဝၢင်းႁိူၼ်း ၵေႃႈပွင်ႇဝႃႈ လႆႈထီႉၼိုင်ႈဢဝ်ဢႃႈ။ ပေႃးဝႃႈ ဝၢၼ်တၵႃႉဝၢၼ်ၼႆႉ ဢၼ်ပိူၼ်ႈဝႃႈ ဝၢၼ်ႁဵင်ဢႃႈၼႃႇ၊ ဝၢၼ်ႁဵင် ၵႂၢမ်းမၢၼ်ႈၼႆႉဝႃႈ ၵႃႈမူင်းပွင်းတထွင်ႇ ဝႃႈၼၼ်ၼႃႇ၊ မၼ်းယဝ်ႉတီႈတူၼ်ႈၵူၺ်ႈၼႆႉဝႃႈ။ ပေႃးႁႃမႃးၼမ်ၼမ်မႃးၼႆ ၵေႃႈပဵၼ်ဝၢၼ်ၵူႈမဵဝ်းမဵဝ်းၼႆႉ ႁႃမႃးၼမ်ၼႃၼႆႉ ပိူၼ်ႈဢဝ်တူၼ်ႈၵူၺ်ႈၼႆႉ မႃးသႂ်ႇလေႃး။ ပေႃးဝႃႈသႂ်ႇလေႃးတူၼ်ႈၵူၺ်ႈယဝ်ႉၼႆ တူၼ်ႈၵူၺ်ႈၼႆႉ ပဵၼ်ဢၼ်ၶျုၵ်ႈဝႃႈၼႃႇ၊ တူၼ်ႈၵူၺ်ႈၼႆႉ ပဵၼ်ၵႃႈမူင်းၶျုၵ်ႈၼႆဝႃႈ။ ပဵၼ် မိူင်းမၢၼ်ႈၼႆႉ ၶဝ်တေပွင်ႁဵတ်းၶၢႆ 1 ပီ 1 ပွၵ်ႈဢႃႈ၊ ပၢၼ်းပွင် ၵႃႈမူင်းပွင်ၼႆႉ ၶဝ်ႁဵတ်းၶၢႆ 1 ပီ 1 ပွၵ်ႈ။ ပေႃးႁဵတ်းၶၢႆၼႆႉ ဢၼ်ၶျုၵ်ႈဝႃႈ တူၼ်ႈၵူၺ်ႈၼႆႉ။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈႁူႉဝႃႈ ဝၢၼ်တၵႃႉဝၢၼ်ၼႆႉ ဢၼ်လႂ်ယႂ်ႇလိူဝ်ပိူၼ်ႈၼႆႉ ဢၼ်လႂ်ၵျႃႉလိူဝ်ပိူၼ်ႈၼႆႉ ဝၢၼ်ၼႆႉၼႆႉ တူၼ်ႈၵူၺ်ႈၼႆႉ ထီႉၼိုင်ႈဢႃႈ၊ တူၼ်ႈၵူၺ်ႈထီႉၼိုင်ႈ တူၼ်ႈဢွႆႈၼႆႉ ထီႉသွင်ဝႃႈၼႃႇ။ ဢွႆႈၼႆႉ မိူၼ်ၸိူင်ႉႁွၵ်ႇၼၼ်ႉဝႃႈၼၼ်၊ ဢွႆႈၼႆႉ မိူၼ်ၸိူင်ႉႁွၵ်ႇ ဝႂ်ၵေႃႈလႅမ်ၼႆႉ တူၼ်ႈၵေႃႈပဵင်း တူၼ်ႈၼႆႉ ပဵင်းၼင်ႇၵၼ်းႁွၵ်ႇၼႆႉဝႃႈ။ ၸင်ႇဝႃႈ ထီႉၼိုင်ႈၼႆႉ ပဵၼ်ၵူၺ်ႈဢႃႈ၊ ထီႉသွင်ၼႆႉ ပဵၼ်ဢွႆႈဢႃႈ။ ဝၢၼ်ၼႆႉ ဝၢၼ်တၵႃႉဝၢၼ်ၼၼ်ႉၼႃႇ ဝၢၼ်တၵႃႉဝၢၼ် ဝၢၼ်သထေးဝႃႈ ဝၢၼ်သီႇဝလီႇဝႃႈ ဝၢၼ်ၼၢင်းၵွၵ်းဝႃႈ ဝၢၼ်ၶႆႇဝႃႈ ဝၢၼ်သပ်ႉပထဝၢၼ်ၼႃႇ မၼ်းမႃးယဝ်ႉတီႈတူၼ်ႈၵူၺ်ႈၼႆႉ ထီႉၼိုင်ႈၼႆႉ။ တူၼ်ႈၵူၺ်ႈၼႆႉ ယႂ်ႇလိူဝ်ပိူၼ်ႈဢႃႈ။ ပေႃးႁဵတ်းပၢၼ်းပွင် ၵႃႈမူင်းပွင်ၼႆႉ ပိူၼ်ႈတိုၼ်းၵႂႃႇဢဝ်တူၼ်ႈၵူၺ်ႈၼႆႉ မႃးႁဵတ်းဢၼ်လွင်း တူၼ်ႈၵူၺ်ႈတူၼ်ႈဢွႆႈၼႆႉၼႃႇ။ မၼ်းပဵၼ်မဵဝ်းပိူၼ်ႈဢဝ်လေႃး ပေႃးဝႃႈပွင် ႁဵတ်းပၢၼ်းပွင်ၼႆႉ ႁဵတ်းပၢၼ်းပွင် ႁဵတ်းၵႃႈမူင်းပွင်ၼႆႉ မၼ်းတေလႆႈသႂ်ႇတူၼ်ႈၵူၺ်ႈ တူၼ်ႈၵူၺ်ႈႁေ တူၼ်ႈဢွႆႈႁေ။ မၼ်းမိူၼ်ၸိူင်ႉၵူၼ်းႁဵတ်းႁိူၼ်းၼႃႇ၊ ၵူၼ်းႁဵတ်းႁိူၼ်းၼႆႉၵေႃႈ ပေႃးတေႁဵတ်းႁေႃႁဵတ်းႁိူၼ်းၼႆ ပိူၼ်ႈၵေႃႈဢဝ်ၼေႃႇၵူၺ်ႈ ၼေႃႇဢွႆႈၼႆႉ မႃးၵွပ်ႈ ႁဵတ်းၽႃႇယႃႇၸမၢတ်ႈႁေ ပိူၼ်ႈၵေႃႈဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢၼ်ပဵၼ်မင်ႇၵလႃႇၶႅမ်ႉ လိူဝ်ပိူၼ်ႈဢႃႈ။ ပေႃးဝႃႈ ပဵၼ်လွင်ႈလီလွင်ႈမျၢတ်ႈၼႆႉ မၼ်းတေမီးၼေႃႇၵူၺ်ႈၼေႃႇဢွႆႈတိၵ်းတိၵ်းဢႃႈ၊ မၼ်းလွတ်ႈလႆႈၶႃႈၼႃႇ။ ပေႃးတေၽုၵ်ႇ ႁဝ်းတေၽုၵ်ႇၼႂ်းဝၢင်းႁိူၼ်းႁဝ်းၼႆႉ ဢီႈသင်လီလိူဝ်ပိူၼ်ႈၼႆၼႆႉ ပေႃးၽုၵ်ႇလႆႈၼႃႇ ပေႃးတီႈၵႂၢင်ႈၵေႃႈ မီးတူၼ်ႈၵူၺ်ႈတူၼ်ႈဢွႆႈၼႆႉၼႃႇ မၼ်းပဵၼ်သလႃႇပိူၼ်ႈမူတ်းဢႃႈၼၼ်ႉ။ ၼႂ်းၵႃႈဝၢၼ် တၵႃႈဝၢၼ်ၼႆႉ ဝၢၼ်သင်ၵေႃႈယဝ်ႉ တူၼ်ႈၵူၺ်ႈတူၼ်ႈဢွႆႈၼႆႉ ပဵၼ်သလႃႇပိူၼ်ႈ။ တူၼ်ႈၵူၺ်ႈၼႆႉ ထီႉၼိုင်ႈဝႃႈ၊ တူၼ်ႈဢွႆႈၼႆႉ ထီႉသွင်ၼႆဝႃႈၼႃႇ။ 0978833 ဢၼ်တေႃႇၶႃႈ 09783881433 ၼႃႇ ႁႃမႂ်ႇၶႃႈ။ 0945898614 ဢၼ်ၼႆႉၶႅမ်ႉဢႃႈ။ 062 089-721-8166 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ တေၸႂ်ႉၸိူင်ႉႁိုဝ်လီလႃႇ မၢႆၽူင်းၼႆႉၼႆ မိူၼ်ၼင်ႇသြႃႇလၢတ်ႈမိူဝ်ႈၵႆႈၼၼ်ႉၼႃႇ။ ပေႃးသမ်ႉဝႃႈတႄႉ ပေႃးႁႃလႆႈ ဢၼ်လီလီၼႆႉ မီးၼမ်ၼႃႇ၊ မီးပဵၼ်လၢၼ်ႉလၢၼ်ႉတူဝ်။ 15 24 36 78 98 14 16 19 29 26 28 35 36 39 44 45 46 47 49 55 56 59 61 62 63 64 65 66 68 69 78 79 82 89 87 99 91 92 93 94 95 96 97 98 99 ၸိူဝ်းၼႆႉပဵၼ်တူဝ်လီၼႃႇ။ ပေႃးသူၸဝ်ႈၵႂႃႇႁႃသိုဝ်ႉ ၵူၼ်းႁႃသိုဝ်ႉမၢႆၽူင်းလီၼႆႉ လူဝ်ႇၸႂ်ယဵၼ်ၼႃႇ။ ႁႃ 1 ဝၼ်း ဢမ်ႇလႆႈၵေႃႈ ႁႃ 2 ဝၼ်း၊ ႁႃ 2 ဝၼ်း ဢမ်ႇလႆႈၵေႃႈ ႁႃ 3 ဝၼ်း၊ ႁႃ 3 ဝၼ်း ဢမ်ႇလႆႈၵေႃႈ ႁႃ 1 လိူၼ်၊ 1 လိူၼ် ဢမ်ႇလႆႈၵေႃႈ 3 လိူၼ်၊ 3 လိူၼ် ဢမ်ႇလႆႈၵေႃႈ 6 လိူၼ်၊ ႁႃၵႂႃႇ ႁႃၵႂႃႇ ဢမ်ႇတေၺႃးပွၵ်ႈ။ ယႃႇပေၸႂ်ဝႆး။ ပေႃးၸႂ်ဝႆးၼႆ မၼ်းဢမ်ႇလႆႈဢၼ်လီ၊ ပေႃးၸႂ်ဝႆးၼႆ မၼ်းဢမ်ႇလႆႈဢၼ်လီမၼ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ သူတ်ႉမႆႈဢမ်ႇလႆႈတူဝ် ၼႆဝႃႈ၊ သူတ်ႉမႆႈဢမ်ႇလႆႈတူဝ် ၼႆဝႃႈ။ တွင်းဝႆႉလႃႈ၊ သူတ်ႉမႆႈဢမ်ႇလႆႈတူဝ်။ ပေႃးၵိုင်ႉၵၢင်ႉသူတ်ႉ ၼမ်ႉၽၵ်းမႆႈမႆႈၼႆႉ ႁိူၵ်ႇႁဝ်းပွင်းဢႃႈ။ ၼမ်ႉၽၵ်းမႆႈၼႆႉ ပေႃးႁဝ်းပူင်လူင်းမႃး ႁဝ်းသူတ်ႉၵမ်းလဵဝ်ၼႆႉ ႁိူၵ်ႇႁဝ်းပွင်း။ ပေႃးႁိူၵ်ႇႁဝ်းပွင်းဢႃႈၼႆ ႁဝ်းတေၵဵဝ်ႉၼိူဝ်ႉၼႆႉ ဢမ်ႇလႆႈယဝ်ႉ၊ ႁဝ်းတေၵဵဝ်ႉၽၵ်းၵၼ်ပဵၼ်တူဝ်ဢမ်ႇလႆႈယဝ်ႉၼႃႇ။ ပိူၼ်ႈဝႃႈ သူတ်ႉမႆႈဢမ်ႇလႆႈတူဝ် ၼႆဝႃႈၼႃႇ။ ၵူၺ်းၵႃႈ ဢထိပ်ႉပႄႇၼႆႉ မႃးဢဝ်မႃးၸႂ်ႉၼႂ်းၵၢၼ်ယူႇၵၢၼ်ၵိၼ်ၵူၼ်းႁဝ်းၼႆႉ။ ပေႃးပဵၼ်ၵူၼ်းၸႂ်မႆႈၸႂ်ႁွၼ်ႉၼႆ ၵႂႃႇသိုဝ်ႉဝိူဝ်းထူဝ်းရသပ်း ၵႂႃႇသိုဝ်ႉမၢႆၽူင်းၼႆႉ ၵႂႃႇသိုဝ်ႉမိူဝ်ႈၼႆႉ ႁႂ်ႈလႆႈမိူဝ်ႈၼႆႉၼႆ မၼ်းဢမ်ႇလႆႈဢၼ်လီၶႃႈ။ ပေႃးဝႃႈႁဝ်းပဵၼ်ၵူၼ်းႁိပ်ႈႁိပ်ႈၼႅတ်ႈၼႅတ်ႈၸိူင်ႉၼၼ်တႄႉ ၺႃးသင်ၵေႃႈၸႂ်ႉၼၼ်ႉၼႃႇ ၼႃႇ၊ ၺႃးသင်ၵေႃႈၸႂ်ႉၼၼ်ႉ။ ႁဵတ်းၼၼ်ၼႆ ပေႃးႁိုင်မႃး သမ်ႉၶႂ်ႈလႅၵ်ႈၼႆ ၵွပ်ႈပိူဝ်ႈႁဝ်းၸႂ်ႁိပ်ႈၸႂ်ၼႅတ်ႈ။ ၵူၼ်းၸႂ်ႁိပ်ႈၸႂ်ၼႅတ်ႈၼႆႉၼႃႇ မၼ်းတိုၼ်းလွပ်ႈၶွပ်ႇ ႁေမဵဝ်းႁေလွင်ႈဢႃႈ။ ၵူၼ်းႁဝ်းၼႆႉ လူဝ်ႇလႆႈမီးလွပ်ႈၶွပ်ႇၼႃႇ၊ ၵူၼ်းႁဝ်းၼႆႉ လူဝ်ႇလႆႈမီးလွပ်ႈၶွပ်ႇ။ ၶႃႈတေလၢတ်ႈၼႄသူၸဝ်ႈ ၶေႃႈလီလီၶေႃႈၼိုင်ႈ၊ ၵႃႈၶၼ်မၼ်းယႂ်ႇလိူဝ်ၶမ်းဢိူဝ်ႈ ၶေႃႈၼႆႉ။ ႁဝ်းၶႃႈလႆႈၵႂႃႇၶိုၼ်ႈတိင်ႇတၢၼ်းႁေလႄႈ ပိူၼ်ႈလၢတ်ႈၼႂ်းတိင်ႇတၢၼ်း။ ၵႂၢမ်းၶေႃႈၼႆႉ ပိူၼ်ႈလၢတ်ႈၼႂ်းတိင်ႇတၢၼ်းၼႆႉ ပေႃးတၢင်းၼွၵ်ႈၼႆႉ ပိူၼ်ႈဢမ်ႇလၢတ်ႈႁေၵေႃႈၶႃႈ။ ၵႂၢမ်းၶေႃႈၼႆႉ ၶႃႈတေပၼ်သူၸဝ်ႈလၢႆလၢႆ ၵႂၢမ်းၶေႃႈၼႆႉ ၶေႃႈၼိုင်ႈ တွင်းဝႆႉၼႃႇ။ ၵႂၢမ်းၶေႃႈၼိုင်ႈ ၶႃႈပၼ်မိူဝ်ႈၼႆႉ။ ၵႂၢမ်းၶေႃႈလဵဝ်ၼႆႉ ပေႃးဢမ်ႇၸႂ်ႈၵူၼ်းၶိုၼ်ႈတိင်ႇတၢၼ်းၼႆႉ ဢမ်ႇလႆႈယိၼ်းၵႂၢမ်းၶေႃႈၼႆႉ။ ပေႃးဢမ်ႇမီးတိင်ႇတၢၼ်းတႄႉတႄႉ ဢမ်ႇလႆႈယိၼ်းလႃးလႃး။ တိင်ႇတၢၼ်းဢၼ်ဝႃႈ ပေႃးဢမ်ႇမီးငိုၼ်းၵႂႃႇၶိုၼ်ႈၵေႃႈ ဢမ်ႇလႆႈ ပိူၼ်ႈပၼ်ထွမ်ႇ။ ၵႂၢမ်းၶေႃႈၼႆႉ ပိူၼ်ႈလၢတ်ႈၼႂ်းတိင်ႇတၢၼ်းၵူၺ်း။ ၶႃႈတေလၢတ်ႈပၼ်သူၸဝ်ႈလၢႆလၢႆမိူဝ်ႈၼႆႉ။ ဢဝ်ၵုသူဝ်ႇၵႂႃႇ ဢဝ်ၵုသူဝ်ႇႁေလၢတ်ႈပၼ် သူၸဝ်ႈတွင်းလီလီ ၵႂၢမ်းၶေႃႈၼႆႉ။ ၵႃႈၶၼ်ယႂ်ႇလိူဝ်ၶမ်းဢိူဝ်ႈ ၵႂၢမ်းၶေႃႈၼႆႉ။ တွင်းဝႆႉၼႃႇ ထွမ်ႇဝႆႉၼႃႇ။ ၵူၼ်းႁဝ်းၼႆႉ ၽႂ်ၵေႃႈယဝ်ႉ ပဵၼ်ၵူၼ်းၵျႃႉလႆႈၵူႈၵေႃႉ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ တေလႆႈၸီႉၸမ်ႈႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးပၵ်းပိူင် ပဵၼ်ၵူၼ်းမီးၸီးၵၢၼ်း။ တေလႆႈၸီႉတူဝ်ၸဝ်ႈၵဝ်ႇႁင်းၵူၺ်းၶိုၼ်း၊ ဝၢင်းၶပ်းတူဝ်ၸဝ်ႈၵဝ်ႇႁင်းၵူၺ်း၊ ၸႂ်ႉတူဝ်ၸဝ်ႈၵဝ်ႇႁဵတ်းႁင်းၵူၺ်း ႁႂ်ႈလႆႈ။ တေလႆႈပဵၼ်ၵူၼ်းမီးၸီးၵၢၼ်းလီ။ ပဵၼ်ၵူၼ်းမီးၸီးၵၢၼ်းလီ ဢၼ်ဝႃႈၼၼ်ႉ 1 ဝၼ်းၼႆႉ ၶၢဝ်းယၢမ်းသုၼ်ႇတူဝ် တေလႆႈမီး 1 ၸူဝ်ႈမူင်း၊ ၵူႈဝၼ်း တေလႆႈမီး 1 ၸူဝ်ႈမူင်း ၶၢဝ်းယၢမ်းသုၼ်ႇတူဝ်။ ၼႂ်းၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇ 1 ၸူဝ်ႈမူင်းၼၼ်ႉ တေဢမ်ႇလႆႈလၢတ်ႈတေႃႇၽႂ် တေလႆႈမီးတီႈယူႇၼိမ် ဢမ်ႇမီးသဵင်သင်မႃးသုၵ်ႉသၵ်ႉ။ ပေႃးပဵၼ်မီးႁိူၼ်းၵူၺ်းၵေႃႈ ၶတ်းသေႃးယူႇၼႂ်းႁွင်ႈၽြႃး 1 ၸူဝ်ႈမူင်း။ မိူဝ်ႈႁဝ်းၶတ်းသေႃးႁႂ်ႈယူႇၼႂ်းႁွင်ႈၽြႃး 1 ၸူဝ်ႈမူင်းၼၼ်ႉ ႁဝ်းတေမီးၶိင်ႇထတ်းသၢင် ၼင်ႈသမႃႇထိ ၽိၸႃရၼႃႇ ဝူၼ်ႉၶိုၼ်း ထတ်းသၢင်ၶိုၼ်း မူၼ်ႉမႄးၶိုၼ်း ႁဵတ်းသၢင်ႈၶိုၼ်း ၼႂ်းတူဝ် ၼႂ်းၸႂ် ၼႂ်းတၢင်းႁဵတ်းၸဝ်ႈၵဝ်ႇ ၼႂ်းတၢင်းလၢတ်ႈၸဝ်ႈၵဝ်ႇ ၼႂ်းပိင်ႇၺႃႇၸဝ်ႈၵဝ်ႇ ၼႂ်းၼမ်ႉၵတ်ႉၸဝ်ႈၵဝ်ႇ ၼႂ်းဢလူဝ်ႇၸဝ်ႈၵဝ်ႇ မီးသင်ဢႃႉ ၶၢဝ်းယၢမ်း 1 ၸူဝ်ႈမူင်းၼၼ်ႉ ႁႂ်ႈၸဝ်ႈၵဝ်ႇယူႇယဵၼ်ယဵၼ် ပပ်ႉပုင်း ၵႄႈၶႆ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ လႆႈလီၶိုၼ်ႈ မီးပၵ်းပိူင်လီ မီးၸီးၵၢၼ်းလီ လႄႈ မီးသမႃႇထိ မီးသတိပိင်ႇၺႃႇ မီးသတိပိင်ႇၺႃႇ မီးသတိၺၢၼ်ႇပိင်ႇၺႃႇ မီးသီႇလ သမႃႇထိ သတိပိင်ႇၺႃႇ တဵမ်ထူၼ်ႈ။ ၼႂ်းသတိပိင်ႇၺႃႇ ပေႃးမီးသတိ မီးသမႃႇထိ မီးပိင်ႇၺႃႇ ပိင်ႇၺႃႇဢၼ်လႆႈၼႂ်း 1 ၸူဝ်ႈမူင်းၼၼ်ႉ ဢဝ်ဢၼ်ၼၼ်ႉ မၵ်းမၼ်ႈ ပဵၼ်ၵၢၼ်ဝၢင်းၽႅၼ် ၽဝၸၢတ်ႈပၢၼ်ၸဝ်ႈၵဝ်ႇ ဢသၢၵ်ႈၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ဢဝ်ဢၼ်ၸဝ်ႈၵဝ်ႇတႅပ်းတတ်းမႃး ၼႂ်း 1 ဝၼ်း 1 ၸူဝ်ႈမူင်းၼၼ်ႉ ႁဵတ်းပဵၼ်ပၵ်းပိူင်ၸီးၵၢၼ်းပၼ်ၸဝ်ႈၵဝ်ႇၶိုၼ်း။ ႁဵတ်းၼၼ်ႁေ ပဵၼ်ၵူၼ်း လွပ်ႈၶွပ်ႇထီႉၼိုင်ႈ။ ၵေႃႉဢၼ်ပဵၼ်ၵူၼ်းတီႈလွပ်ႈၶွပ်ႇထီႉၼိုင်ႈ မီးၺၢၼ်ႇပိင်ႇၺႃႇ မီးသတိပိင်ႇၺႃႇယူႇတႃႇသေႇ 1 ဝၼ်းၼႆႉ ႁဵတ်းလႆႈ 1 ၸူဝ်ႈမူင်း ၸိူင်ႉၼၼ်ၸိုင် ၵူၼ်းၵေႃႉၼႆႉ ပဵၼ်ယွတ်ႈၵူၼ်း ဢၼ်မီးၸီးၵၢၼ်းၼႂ်းတူဝ် မီးပၵ်းပိူင်လီၼႂ်းတူဝ် လႄႈ မီးသတိပိင်ႇၺႃႇၺၢၼ်ႇ ၵိူတ်ႇၼႂ်းတူဝ်ႁင်းၵူၺ်း။ သတိဝီႇရိယ မီးႁင်းၵူၺ်း၊ ၺၢၼ်ႇပိင်ႇၺႃႇ ပေႃႇႁင်းၵူၺ်း၊ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ပေႃႇမႃးႁင်းၵူၺ်း။ ၼၼ်ႉ ၵူၼ်းၵေႃႉၼႆႉ ၸင်ႇဝႃႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးလွပ်ႈၶွပ်ႇၸိုင် ဢမ်ႇမီးပၼ်ႁႃသင်ၶႃႈ။ ယဝ်ႉၵေႃႈ သဵၼ်ႈတၢင်းၶိုၼ်ႈယႂ်ႇၼၼ်ႉ တိုၼ်းပဵၼ်ၶွင်ၸဝ်ႈၵဝ်ႇ ဢမ်ႇႁၢင်ႉ ၼႆၶႃႈ။ ၵႂၢမ်းၶေႃႈထီႉၼိုင်ႈ ပေႃးပဵၼ်ယူႇဝၢၼ်ႈၼွၵ်ႈၼႃႇ ပေႃးပဵၼ်ယူႇဝၢၼ်ႈၼွၵ်ႈ ၶိုၼ်ႈၵႂႃႇတီႈၼႂ်းသူၼ်ႁဝ်း ၵႂႃႇႁဵတ်းဝႆႉတီႈတူၼ်ႈမႆႉ ဢၼ်မီးလူမ်းလီလီ ၵႂႃႇၸွၼ်ႉ ၵႂႃႇထၢၵ်ႇပဵင်းပဵင်း ႁဵတ်းတီႈၼင်ႈ 1 ဝၼ်းၼႆႉ ၵႂႃႇၼင်ႈ 1 ၸူဝ်ႈမူင်းၵႃႈၼၼ်ႉၼႃႇ ၵႂႃႇၼင်ႈႁႂ်ႈလႆႈ 1 ၸူဝ်ႈမူင်း။ ပေႃးဝႃႈ 1 ၸူဝ်ႈမူင်းၼႆႉ တဵမ်တဵမ်ၼႆႉ ႁဵတ်းၵႂႃႇၵူႈဝၼ်းၵူႈဝၼ်း ပဵၼ်ၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇ 1 ဝၼ်းၼႆႉ မီး 1 ၸူဝ်ႈမူင်းၼႃႇ 1 ဝၼ်းၼႆႉ မီး 1 ၸူဝ်ႈမူင်း။ ယွၼ်းၶၢဝ်းယၢမ်းတႃႇသုၼ်ႇတူဝ် 1 ဝၼ်း 1 ၸူဝ်ႈမူင်း ၶၢဝ်းယၢမ်းလႂ်ၵေႃႈလႆႈ ၵူၺ်းၵႃႈ တီႈၸဝ်ႈၵဝ်ႇၵႂႃႇယူႇၼၼ်ႉ ႁႂ်ႈမီးၵေႃႉလဵဝ် ယႃႇပေလၢတ်ႈတေႃႇၽႂ်ၼႃႇ ယႃႇပေဢုပ်ႇၽႂ် ႁႂ်ႈဢဝ်ၸႂ်ၸဝ်ႈၵဝ်ႇ ၶိုၼ်းယူႇၼႂ်းသတိ ၼႂ်းသမႃႇထိ။ ပေႃးၸဝ်ႈၵဝ်ႇမီးသတိ မီးသမႃႇထိလီယဝ်ႉၼႆ ပိင်ႇၺႃႇတၢင်းႁူႉ ၸဝ်ႈၵဝ်ႇၵေႃႈ တေၵိူတ်ႇမႃးၼႂ်းတူဝ်ၸဝ်ႈၵဝ်ႇၵူၺ်း။ ပိင်ႇၺႃႇတၢင်းႁူႉၸဝ်ႈၵဝ်ႇၵေႃႈ တေပေႃႇမႃးၼႂ်းတူဝ်ၸဝ်ႈၵဝ်ႇၵူၺ်း တေပွင်ႇၸႅင်ႈလႅင်းၸႂ်မႃးၵူၺ်း။ ၼႆႉပဵၼ်ၵၢၼ်တီႈတေလႆႈပဵၼ်ၵူၼ်းလွပ်ႈၶွပ်ႇလီထီႉၼိုင်ႈၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၶေႃႈၵႂၢမ်းဢဝ်မႃးၼႂ်းၵၢၼ်သွၼ် ၵၢၼ်ႁဵၼ်း ၼႂ်းႁူင်းႁဵၼ်း ဢၼ်ၼႆႉသွၼ်ၼႂ်းတိင်ႇတၢၼ်းၶႃႈ။ ၵႂၢမ်းၶေႃႈၼႆႉ ဢဝ်မႃးပၼ်သူၸဝ်ႈထွမ်ႇၶေႃႈၼိုင်ႈ မိူဝ်ႈၼႆႉ ပဵၼ်ၵႂၢမ်းၵႃႈၶၼ်ယႂ်ႇၼႃႇ။ ၽႂ်လႂ်ႁဵတ်းလႆႈၼႃႇ ၽႂ်လႂ်ႁဵတ်းလႆႈ ဢၼ်ပိူၼ်ႈၵေႃႈသွၼ်ဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇမီးသတိ လူဝ်ႇမီးသမႃႇထိ။ ပေႃးမီးသတိ ပေႃးမီးသမႃႇထိ ပိင်ႇၺႃႇၼႆႉ ပေႃႇမႃးႁင်းၵူၺ်းဢေႃႈ။ ပိင်ႇၺႃႇတေပေႃႇမႃးဢေႃႈၼႃႇ။ ႁဵတ်းသင်ၵေႃႈယဝ်ႉ ၸႂ်ႉသတိ ၸႂ်ႉသမႃႇထိသေ လွင်ႈယူႇ လွင်ႈလၢတ်ႈ လွင်ႈၸႃ လွင်ႈသဝ်း လွင်ႈဝူၼ်ႉ လွင်ႈၵႂႃႇ လွင်ႈပႆ လွင်ႈၵပ်းသိုပ်ႇၵူၼ်း လွင်ႈ ဢမ်ႇဝႃႈတေႁဵတ်းသင်ဢႃႈ ထတ်းသၢင်တူၺ်းလႄႈ။ ပေႃးၸႂ်ႉသတိ ပေႃးၸႂ်ႉသမႃႇထိၼႆ ၵိုင်ႇလီႁဵတ်းႁႃႉ ဢမ်ႇၵိုင်ႇလီႁဵတ်းႁႃႉ၊ မီးၽွၼ်းလီတႃႇၶႃႈႁႃႉ မီးၽွၼ်းလီတႃႇပိူၼ်ႈႁႃႉ၊ တုမ်ႉတိူဝ်ႉပိူၼ်ႈႁႃႉ တုမ်ႉတိူဝ်ႉၶႃႈႁႃႉ ၼႃႇ။ သူပ်းၸဝ်ႈၵဝ်ႇၼႆႉ သူပ်းၸဝ်ႈၵဝ်ႇၼႆႉ ပဵၼ်ၸၢတ်ႈပၢၼ်ၸဝ်ႈၵဝ်ႇ၊ ၸဝ်ႈၵဝ်ႇတေယူႇၵႂႃႇတၢင်းၼႃႈၼႆႉ ၸဝ်ႈၵဝ်ႇတေၶႂ်ႈပဵၼ်ၵူၼ်းၸိူင်ႉႁိုဝ်ၵေႃႈ သူပ်းၸဝ်ႈၵဝ်ႇၼႆႉ လမ်ႇလွင်ႈသုတ်းယဝ်ႉၼႃႇ၊ လမ်ႇလွင်ႈလိူဝ်ပိူၼ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႈသတိ ႁႂ်ႈမီးသမႃႇထိ ႁႂ်ႈၸူဝ်ႈမူင်းၼိုင်ႈ ၼိုင်ႈဝၼ်းၼႆႉ ၼင်ႈသမႃႇထိ 1 ၸူဝ်ႈမူင်း မီးသတိ မီးသမႃႇထိ ပိင်ႇၺႃႇတေၵိူတ်ႇမႃး ပိင်ႇၺႃႇတေပေႃႇမႃး ၼႃႇ။ ၼႆႉပဵၼ်ၵႂၢမ်းသွၼ်ၼႂ်းတိင်ႇတၢၼ်းႁႃႉၼႆႉ ၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီၼႃႇ ၵႆႉၵႆႉထွမ်ႇတၢင်းၼႆႉၶႃႈ တေလႆႈမေႃသိုဝ်ႉမၢႆၽူင်းလီၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။